ႁဵတ်းလီတေႃႇၵူၼ်းၵူႈၵေႃႉယဝ်ႉ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉ တေႁဵတ်းလီတေႃႇႁဝ်းၶိုၼ်း။ မီးၸႂ်လီတေႃႇၵူၼ်းၵူႈၵေႃႉယဝ်ႉ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉ တေမီးၸႂ်လီတေႃႇႁဝ်းၶိုၼ်း။ ၸွႆႈထႅမ်ၵႂႃႇၵူၼ်းၵူႈၵေႃႉယဝ်ႉ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉ တေၸွႆႈထႅမ်ႁဝ်းၶိုၼ်း။ ဝူၼ်ႉလီတေႃႇၵူၼ်းၵူႈၵေႃႉယဝ်ႉ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉ တေဝူၼ်ႉလီတေႃႇႁဝ်းၶိုၼ်း။ ၼႆႉယဝ်ႉဝႃႈ ပဵၼ်လွင်ႈတၢင်း ဢၼ်သူဢမ်ႇထုၵ်ႇလီၵႂႃႇမုင်ႈမွင်း လွင်ႈသင်တီႈၽႂ်။ ႁဵတ်းလီတေႃႇၽႂ်ၵေႃႈ ယႃႇမုင်ႈမွင်းၵႂၢမ်းၶွပ်ႈၸႂ်တီႈၶဝ်။ ဝူၼ်ႉလီႁဵတ်းလီတေႃႇၽႂ်ၵေႃႈ ယႃႇမုင်ႈမွင်းႁႂ်ႈၶဝ်မႃးတွပ်ႇတႅၼ်းၶိုၼ်း။ ႁဵတ်းလီၵေႃႈ တေလႆႈလွင်ႈလီၼမ်ၼၼ်ႉၵူၺ်း။ သင်ဝႃႈႁဵတ်းလီထုၵ်ႇတီႈလႄႈ ထုၵ်ႇၵေႃႉမၼ်းၼႆ ၵႂၢမ်းၶွပ်ႈၸႂ်လႄႈ လွင်ႈတွပ်ႇတႅၼ်းၼၼ်ႉ ႁဝ်းဢမ်ႇမုင်ႈမွင်းၵေႃႈ ၶဝ်တေလၢတ်ႈလႄႈ ၶဝ်တေႁဵတ်းပၼ်ၶိုၼ်းယူႇၼႃႈ။